ၵမ်ႇလီဢီႈသင်လႃႇ လၢတ်ႈၼႄႁဝ်းဢိတ်းၼိုင်ႈလူး။ မိူဝ်ႈလဵဝ်ၼႆႉ ထူပ်းႁၼ်ပေႃႈသူယဝ်ႉၶႃႈဢေႃႈ။ လဵင်ႉႁဝ်းဢမ်ႇပႆႇလႆႈလၢတ်ႈၼႄသူႁၼ်ႉၼႆႉ ဝႃႈထူပ်းႁၼ်ပေႃႈသူယဝ်ႉၼႆၼၼ်ႉ။ ၶမ်ႈဝႃး ယွၼ်ႉပိူဝ်ႈသူပဵၼ်လူမ်းၵႂႃႇလႄႈ ဢမ်ႇလႆႈလၢတ်ႈၼႄသူ။ ၸၢႆးၸိူဝ်းမၼ်းတႄႉ ယွၼ်ႉပိူဝ်ႈၵူဝ်ဝႃႈ ၼၢင်းၸိူဝ်းမၼ်းတေတိူဝ်ႉၸႂ်ၼႆတႄႉ ဢမ်ႇၶႂ်ႈႁႂ်ႈလုၵ်ႈၼွင်ႉမၼ်းၸၢႆးလၢတ်ႈသေဢိတ်း။ ပေႃႈလဵင်ႉႁဝ်းပဵၼ်သင်ၶႃႈလႃႇၼႆႉ ၶေႃးၸဵပ်းၶႃႈႁႃႉ ႁႅင်းဢၢႆၶႅၵ်ႉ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  လီလီၶႃႈလႃႇ။ ၶေႃးၵေႃႈၸဵပ်းဢဝ်ၼႆႉ။ ပေႃႈလဵင်ႉႁဝ်းၶႂ်ႈဝႃႈၼႆႉ ႁႂ်ႈၶႃႈဢွၵ်ႇၵႂႃႇတၢင်းၼွၵ်ႈၼႆၼၼ်ႉၼေႃႈ။ ပေႃႈလဵင်ႉႁဝ်း တၢင်တူဝ်ၵေႃႉတေလၢတ်ႈဢႁင်းၵူၺ်းၼႆၵႂႃႇၶႃႈ ၶႃႈထၢင်ႇတႄႉ။ လၢတ်ႈမႂ်းဢွၵ်ႇၵႂႃႇၵေႃႈ ဢွၵ်ႇၵႂႃႇယဝ်ႉလႄႈ ၵႂႃႇသိုဝ်ႉမႃးယၢပ်ႇယၢပ်ႇပၼ်ၵေႃႈ မိူဝ်ႈလဵဝ်ၼႆႉ။ ၶႂၢင်းပၼ်ဢိတ်းၼိုင်ႈၶႃႈ ၶႃႈတေၵႂႃႇမိူဝ်ႈလဵဝ်ၼႆႉၶႃႈ။ တွၼ်ႈတႃႇၼၢင်းၸိူဝ်းမၼ်းၵေႃႈ ၶႂ်ႈႁူႉၼႃႇယဝ်ႉဝႃႈ ပေႃႈၶဝ်ပဵၼ်ၽႂ်ၼႆၼၼ်ႉ။ ပေႃႈႁဝ်းပဵၼ်ၽႂ် လၢတ်ႈၼႄႁဝ်းဢိတ်းၼိုင်ႈလူးဢႃႈ။ ၸိူဝ်းမၼ်းၵေႃႈ ယွၼ်ႉပိူဝ်ႈဢမ်ႇၶႂ်ႈလၢတ်ႈၼႄ ၵူဝ်ဝႃႈၼၢင်းၸိူဝ်းမၼ်းတေတိူဝ်ႉၸႂ်ၼႆလႄႈ ၸင်ႇဝႃႈ ဢေႃႈတႄႉ သူလိုဝ်ႈႁိုဝ်လိုဝ်ႈၸႂ်သေၵွၼ်ႇလႄႈဢိူဝ်ႈၼႃႇ။ ပေႃးဝႃႈသူႁၢႆၶႅၼ်းမႃးယဝ်ႉ ႁဝ်းၸင်ႇၵွႆႈလၢတ်ႈၼႄသူ။ သင်ႁဝ်းၵေႃႈ ဢမ်ႇပဵၼ်သင်ၼမ် ႁဵတ်းၵႃႈႁိုဝ် လၢတ်ႈမႃးမိူဝ်ႈလဵဝ်ၼႆႉလႃႈ။ ၸၢႆးၸိူဝ်းမၼ်းၵေႃႈ တိုၵ်ႉလၢတ်ႈလႄႉၵႂႃႇလႄႉၶိုၼ်းယူႇ။ မိူဝ်ႈၶမ်ႈဝႃးၼႆႉ သူတူၵ်းၸႂ်ႁႅင်းၼႃႇဢလႃးယဝ်ႉလႄႈ မိူဝ်ႈလဵဝ်ၼႆႉၵေႃႈ သူတူၵ်းၸႂ်ႁႅင်းထႅင်ႈဢိူဝ်ႈ။ လုၵ်ႈၼွင်ႉၸၢႆးၸိူဝ်းမၼ်းၵေႃႈ တိုၵ်ႉလၢတ်ႈမႃးၸွမ်းထႅင်ႈယူႇ။ ႁၼ်ပေႃႈၶဝ်ယဝ်ႉ ပဵၼ်လွင်ႈလီၶႃႈဢေႃႈ ပေႃႈလဵင်ႉႁဝ်းဝႃႈ။ ပေႃးလၢတ်ႈၼႄၶဝ် မၢင်ၽဝ်ႇတေပဵၼ်ၽွၼ်းလီတွၼ်ႈတႃႇၶဝ် ႁႂ်ႈယူႇလီၶႅၼ်းၶိုၼ်ႈမႃးၶႃႈဢေႃႈ။ ၼႄယဝ်ႉၶႃႈလႃႈ။ မိူဝ်ႈယၢမ်းလင်ၼၼ်ႉ ၼၢင်းၸိူဝ်းမၼ်းၵေႃႈ ၸင်ႇထၢမ်ထႅင်ႈဝႃႈ ပေႃႈႁဝ်းပဵၼ်ၽႂ်တႄႉတႄႉ လၢတ်ႈၼႄမိူဝ်ႈလဵဝ်ၼႆႉလူး။ လုၵ်ႈၼွင်ႉၸၢႆးၸိူဝ်းမၼ်းၵေႃႈ တိုၵ်ႉဢၢင်ႈတေလၢတ်ႈၼႄယူႇၼၼ်ႉၵူၺ်းၼင်ႇၵဝ်ႇ။ ၸၢႆးၸိူဝ်းမၼ်း ၸင်ႇလၢတ်ႈၶိုၼ်ႈမႃးဝႃႈ မိူဝ်ႈၼႆႉ သူလၢတ်ႈၵႂၢမ်းၼမ်ၼႃႇဢလႃးယဝ်ႉၼႆ။ ဢေႃႈ ၶႂၢင်းပၼ်ဢိတ်းၶႃႈ ၶႃႈတေၵႂႃႇမိူဝ်ႈလဵဝ်ၼႆႉၶႃႈ။ ပေႃးၼၼ်ၵေႃႈ ဢုပ်ႇၼမ်ၼမ် ၼမ်ၼမ်ၵေႃႈ သုပ်းသုပ်းသုမ်းၵႂၢမ်းမၼ်းဝႃႈၼႆ။ မိူဝ်ႈယၢမ်းၼၼ်ႉ ၼၢင်းၸိူဝ်းမၼ်းၵေႃႈ ႁၼ်လွင်ႈႁဵတ်းသၢင်ႈၸၢႆးၸိူဝ်းမၼ်း ပႅၵ်ႇပိူင်ႈဝႆႉလႄႈ ၸင်ႇလၢတ်ႈၶိုၼ်ႈမႃးဝႃႈ သူၶႃႈယၢမ်းၼႆႉ သူပေႉပႅၵ်ႇပိူင်ႈလႃႇဢေႈ။ ႁဝ်းပႅၵ်ႇပိူင်ႈဢီႈသင်တီႈလႂ်လႃႇ။ ပဵၼ်ယွၼ်ႉပိူဝ်ႈဝႃႈ ႁဝ်းမႆႈၸႂ်တွၼ်ႈတႃႇသူၼႃႇဢလႃးလႄႈ ပဵၼ်ၵူၺ်းယဝ်ႉသူဝႃႈ။ ႁဝ်းဝႃႈတႄႉ သူလိုမ်းပႅတ်ႈသေလႃႈ လွင်ႈမိူဝ်ႈၶမ်ႈဝႃးၼၼ်ႉ။ မၼ်းၼၢင်းၵေႃႈ ၸင်ႇဝႃႈ ႁဝ်းဢမ်ႇလႆႈဢုၼ်ႇဢွၼ်ႇ ပေႃးပဵၼ်တၢၼ်ႇၼၼ်ႉၼင်ႇၵဝ်ႇ။ ၼၢင်းဝႃႈ ပေႃးၽူႈယိင်းၵေႃႉၼႆႉ ႁွင်ႉႁဝ်း ႁဝ်းတေဢမ်ႇၵႂႃႇၸွမ်းၶဝ်ထႅင်ႈယဝ်ႉဝႃႈ။ ယႃႇပေမႆႈၸႂ် ၽူႈယိင်းၵေႃႉၼႆႉ ႁဝ်းတေၵႂႃႇႁႃၶဝ်ၵူၺ်း တေၵႂႃႇထၢမ်တူၺ်းလွင်ႈတၢင်းမၼ်းဝႃႈ မၼ်းပေႉပဵၼ်ႁိုဝ်မႃး။ ၼၢင်းၸိူဝ်းမၼ်းၵေႃႈ တိုၵ်ႉၶႂ်ႈႁူႉယူႇဝႃႈ ပေႃႈၶဝ်ပဵၼ်ၽႂ်ၼႆ ထၢမ်ၸၢႆးၸိူဝ်းမၼ်းယူႇႁဵတ်းၼၼ်တိၵ်းတိၵ်း။ ၸၢႆးၸိူဝ်းမၼ်းၵေႃႈ ပဵၼ်ဢၼ်ၶမ်ၸႂ်ၸွမ်းယူႇလွင်ႈၼႆႉ ၸင်ႇလၢတ်ႈၶိုၼ်ႈမႃးဝႃႈ လွင်ႈၼႆႉ ဢမ်ႇၸႂ်ႈဝႃႈ ႁဝ်းဢမ်ႇၶႂ်ႈလၢတ်ႈၼႄသူၼႃႇ။ ၵူၺ်းၵႃႈဝႃႈ ပေႃးဝႃႈႁဝ်းလၢတ်ႈၼႄသူယဝ်ႉ ၵူဝ်ဝႃႈသူလႆႈတုၵ်ႉၶလႄႈသေၼႆႉထႅင်ႈၵွၼ်ႇဢိူဝ်ႈၼႃႇ။ ပဵၼ်သင်လႄႈပဵၼ်ၸိူင်ႉၼၼ်လႃႇ။ ၵႆႈလုၵ်ႈၼွင်ႉသူလၢတ်ႈဝႃႈႁိုဝ်ၵေႃႈ ၸိုဝ်ႈၶဝ်ၼႆႉ ႁဝ်းၵေႃႈဢမ်ႇပေႃးတွင်းလႆႈလီၼႆႉ။ လၢတ်ႈဝႃႈ ပေႃႈႁဝ်းဢမ်ႇၸႂ်ႈၵူၼ်းထမ်ႇမတႃႇၼႆ ဢမ်ႇၸႂ်ႈႁိုဝ်။ ၸႂ်ႈယဝ်ႉဝႃႈ ပေႃႈသူၼႆႉ ဢမ်ႇၸႂ်ႈၵူၼ်းထမ်ႇမတႃႇ၊ ပဵၼ်ၵူၼ်းဢၼ်မီးၸဝ်ႈၶွင်ၵုမ်ႇပၼီႇၵေႃႉၼိုင်ႈၼင်ႇၵဝ်ႇ။ ၵေႃႈၸင်ႇၶိုၼ်းဝႃႈ မိူဝ်ႈယၢမ်းၼင်ႇၼၼ် မႄႈႁဝ်းလၢတ်ႈၼႄႁဝ်း ပေႃႈႁဝ်းၼႆႉ ၸိုဝ်ႈဝႃႈႁိုဝ်ဢိတ်းၵေႃႈ ႁဝ်းၵေႃႈတွင်းလိုမ်း တွင်းလိုမ်းႁဵတ်းၼႆၼႆႉ။ မိူဝ်ႈယၢမ်းၼင်ႇၼၼ်ၼႃႇ မႄႈၶဝ်ၵေႃႈ တေလၢတ်ႈၼႄမၼ်းၼၢင်းၵေႃႈ လၢတ်ႈထိုင်လႆႈ ပုၼ်ႈတေတၢႆၼႆႉၵေႃႈ လၢတ်ႈၵႂၢမ်းၵေႃႈ ဢမ်ႇတၼ်းယဝ်ႉ ႁဵတ်းၼႆ တၢႆပႅတ်ႈၼၼ်ႉၼႃႇ။ ၼႂ်းၸိူင်းၼႆႉ ႁဵတ်းၼႆတိၵ်းတိၵ်းၶႃႈၼႃႇၼေႃႈ။ မႄႈၶဝ်ၵေႃႈ ဢမ်ႇတၼ်းလႆႈလၢတ်ႈသုတ်းထႅင်ႈ လၢတ်ႈႁႂ်ႈၶေႃႈလဵဝ်ၼႃႇ ၸိုဝ်ႈပေႃႈၶဝ် မီးသွင်ဢၼ်ၼၼ်ႉၼႃႇၶႃႈၼႃႇၼေႃႈ။ မၼ်းၼၢင်းၵေႃႈ ၸင်ႇဝူၼ်ႉလႆႈၶိုၼ်ႈမႃးဝႃႈ ပေႃးၸိူင်ႉၼၼ်ၵေႃႈ ပွင်ႇဝႃႈ ၸိုဝ်ႈပေႃႈႁဝ်းၼႆႉၵေႃႈ ၸႂ်ႈယဝ်ႉ ဢၼ်သူလၢတ်ႈၼၼ်ႉ မႅၼ်ႈတႄႉဝႃႈ။ ၼၢင်းၵေႃႈ မိူဝ်ႈလႆႈႁူႉဝႃႈ ပေႃႈၶဝ်ၼၼ်ႉ ပဵၼ်ၵူၼ်းၵေႃႉၺွပ်းတူဝ်မၼ်းၵႂႃႇ မိူဝ်ႈၶမ်ႈဝႃးၼႆႉၼၼ်ႉ ပဵၼ်ဢၼ်တိုဝ်ႉၸႂ်ႁႅင်းမႃးတႄႉတႄႉဝႃႈ။ သင်လႄႈ မၼ်းပဵၼ်ၸိူင်ႉၼႆၵႂႃႇလႃႇၼႆ မိူဝ်ႈၶမ်ႈဝႃး ၶဝ်သမ်ႉမႃးၺွပ်းတူဝ်ႁဝ်းလႃႇ။ သူယႃႇပေမႆႈၸႂ် လွင်ႈၼႆႉ သူဢမ်ႇၶႂ်ႈယွမ်းႁပ်ႉၵေႃႈ ဢမ်ႇပဵၼ်သင်၊ ၵူၺ်းၵႃႈ ႁဝ်းတေယူႇႁိမ်းၶၢင်ႈသူၵူၺ်း။ သမ်ႉဝႃႈ မီးၶဝ်သေတႃႉၼႆၵေႃႈ ႁဝ်းတေယူႇႁိမ်းၶၢင်ႈသူၵႂႃႇတေႃႇသူၵူၺ်းၼႃႇ။ ႁဵတ်းၼၼ်သေ လွင်ႈၼႆႉၵေႃႈ မၼ်းၼၢင်းၵေႃႈ ပဵၼ်ဢၼ်တိုဝ်ႉၸႂ်ဝႆႉတႄႉၼင်ႇၵဝ်ႇ။ ယၢမ်းၼင်ႇၼၼ် ၸင်ႇလႆႈတၼ်းမႃးတီႈပေႃႈၶဝ် ဢၼ်ၸွမ်းသွၵ်ႈႁႃမႄႈၶဝ်ၼၼ်ႉ သင်ႇႁႂ်ႈလုၵ်ႈၼွင်ႉမၼ်း ၵႂႃႇၸွမ်းႁႃၵူၼ်းဢၼ်မီးၸိုဝ်ႈမိူၼ်ၼင်ႇမႄႈၶဝ်ၼၼ်ႉ။ မိူဝ်ႈလဵဝ်ၼႆႉ ႁဝ်းၵႂႃႇႁႃၵူၼ်းဢၼ်ၸိုဝ်ႈမိူၼ်ၼင်ႇ မႄႈၼၢင်းပေႃႈလဵင်ႉႁဝ်း ဢၼ်လႆႈႁၢႆတူဝ်ၵႂႃႇၼၼ်ႉၶႃႈဢေႃႈ။ ၼႂ်းၼႆႉတႄႉၵေႃႈ ၵူၼ်းဢၼ်ၸိုဝ်ႈမိူၼ်ၵၼ်ၼႆႉ မၼ်းၼမ်ၼႃႇလႃႈၶႃႈဢေႃႈ ပေႃႈလဵင်ႉႁဝ်း။ ၼႆႉၶႃႈဢေႃႈ သဵၼ်ႈမၢႆလႆႈမီးၼႂ်းၼႆႉၶႃႈၼႆႉ။ ပေႃႈလုင်းၵေႃႉၼႆႉၵေႃႈ ၸင်ႇလႆႈမႃးပိုတ်ႇတူၺ်းဢေႃႈ သဵၼ်ႈမၢႆၼႆႉ ၶႂ်ႈၼမ်ဝႆႉတႄႉဢေႃႈလႄႈမႃး။ တေႁႂ်ႈၵူၼ်းၵႂႃႇၸႅတ်ႈတူၺ်း တီႈဢၼ်ၶဝ်ယူႇၼၼ်ႉယူႇၶႃႈ ပေႃႈလဵင်ႉဝႃႈ။ သူင်ႇၵူၼ်းၵႂႃႇၸႅတ်ႈတူၺ်း တီႈဢၼ်ၶဝ်ယၢမ်ႈယူႇမႃးၼၼ်ႉ ႁူႉပၼ်ၼႆၵေႃႈ။ ယၢမ်းၼၼ်ႉ ပေႃႈလုင်းၵေႃႉၼႆႉၵေႃႈ ၸင်ႇလႆႈမႃးၸႅတ်ႈတူၺ်း ၶႅပ်းႁၢင်ႈၵူၼ်းဢၼ်ၸိုဝ်ႈမိူၼ်ၼင်ႇ ႁၵ်ႉမၼ်းဢၼ်ႁၢႆတူဝ်ၵႂႃႇ မိူဝ်ႈလၢႆပီပူၼ်ႉမႃးၼၼ်ႉ။ ၵေႃႉၼႆႉၵေႃႈ ဢမ်ႇပႆႇၸႂ်ႈ ပႅတ်ႈႁဵတ်းၼႆ ပေႃးဢမ်ႇၸႂ်ႈၵေႃႈ ၼႆႉၵေႃႈ ဢမ်ႇၸႂ်ႈ ၶႂ်ႈႁၢင်ႈလီဝႆႉၵေႃႈ ၼႆႉၵေႃႈ ၼႆႉၵေႃႈ ၼႂ်းဝဵင်းႁဝ်းၼႆႉ သမ်ႉဝႃႈၵႂၢင်ႈယႂ်ႇတၢၼ်ႇႁိုဝ်သေတႃႉၼႆၵေႃႈ ႁိုဝ်တေၸွမ်းႁႃသူၼၼ်ႉ ႁဝ်းတေၽိုၼ်ႉၽႅၼ်ႇလိၼ်သေ ၸွမ်းႁႃၵေႃႈလႆႈ။ ယၢမ်းၼၼ်ႉ ၵေႃႉပဵၼ်လုၵ်ႈယိင်းပႅတ်ႈလၢႆမၼ်းၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈ။ ပေႃႈႁဝ်းတိုၵ်ႉႁဵတ်းသင်ယူႇၶႃႈလႃႇၼႆႉ ပေႃႈဢိူၺ်း။ ၶႅပ်းႁၢင်ႈၸိူဝ်းၼႆႉ ပဵၼ်ၶႅပ်းႁၢင်ႈၽႂ်ၶႃႈလႃႇၼႆႉ ပေႃႈ။ ပေႃႈၵေႃႈ ၸွမ်းႁႃမႄႈပႃႈသူၵွၼ်ႇ ပေႃႈယၢမ်ႈလၢတ်ႈၼႄလုၵ်ႈၼၼ်ႉၼႃႇ။